ၼႃႇၸႂ် ပီၼႆႉဝၼ်းယၢမ်း မိူင်းတႆးပေႃးႁၢမ်းၼႆၼေႃႈ တေႃႇပေႃးလႆႈၽၢတ်ႇဢွၵ်ႇ ပဵၼ်လုၵ်ႈလဵင်ႉလုၵ်ႈလွၼ်ႉ မိူင်းပိူၼ်ႈပွတ်းၵႆၼေႃႈ။ လူဝ်ႇသဝ်းတီႈလႂ်ၵေႃႈ ၸင်ႇႁႂ်ႈႁဝ်းပီႈၼွင်ႉတႆး ႁႂ်ႈပေႃးမူၼ်ႈသိူဝ်းၵူႈမိူင်း ႁႂ်ႈပေႃးႁိူဝ်ႈႁိူင်းၵူႈတၢင်း ၵူႈၶုၼ်ၵူႈၼၢင်း ဢၼ်ႁဝ်းၽွမ်ႉၵၼ်ၼႃႇမႃး။ လူဝ်ႇမႃးသွမ်ႈႁႆႈသွမ်ႈ လူဝ်ႇမႃးသွမ်ႈႁႆႈသွမ်ႈၼႃး ၵေႃႈယိၼ်းႁိူၼ်းၼူၼ်းဢူၼ်ႈၼႅၼ်ႈၼႃႇၼႃႇ ႁိူဝ်ႈၵမ်ႇၽႃႇ ပေႃးယွႆႈတၢင်းၼႃႈတၢင်းလင်ယဝ်ႉဢေႃႈၼေႃႈ။ လူဝ်ႇသဝ်းတီႈလႂ်ၵေႃႈ ႁိူၼ်းသိူဝ်းသိူဝ်းၼူဝ်ၼူဝ် ၶူဝ်ၵၼ်ၼႃႇၼႆၼႃႇ လူဝ်ႇႁဵတ်းၵၢၼ်မိူင်းထႆး ပေႃးလမ်ပေႃးသႃႇ ႁဝ်းတေမႃးပျေႃႇ ပေႃးလီလၢင်း ၸၢင်ႈသၢင်ႈတေႃႇ ယူႇၸၢင်ႈယၢဝ်း ၵူႈပဵင်းမႃးမၼ်းမႃးမၢႆၼေႃႈ။ လူဝ်ႇၼႆႉ သဵၼ်ႈၸႂ်သဵၼ်ႈၶေႃးၼေႃႈ ၸိူဝ်ႉၶိူဝ်းလုၵ်ႈတႆး ပေႃးဝႃႈမၼ်းၸိုဝ်ႈမၼ်းၼႂ်းၸႂ်ၼႆၵေႃႈမႃး မႅင်ႇပၼ်ႁႅင်း ၶႃႈၼႃႈပၼ်ႁႅင်း မိူဝ်ႈၵႆႈမၼ်းၼၼ်ႉ ၵပ်းၵၢႆႇ ၵပ်းဢၼ်ပီႈၼွင်ႉၵွင်ႉဢၢႆႈ ဝႃႈတေႁွင်ႉဝႃႈၼေႃႈ ၼေႃႈ တူဝ်ၶဵဝ်မႄႈသၼ်ၸႃႇလၢႆး ဢွၼ်မႃးႁွင်ႉဢွၼ်တၢင်း လူဝ်ႇၼေႃႈ တေႃႇႁဝ်းလႆႈယၢၼ်လႆႈၵၢင်ၼႆၼေႃႈ တေႃႇသဝ်းၵေႃႉဝၢၼ်ႈၵေႃႉမိူင်း လႆႈမႃးႁူပ်ႉၺႃးတေႃႇ ဢမ်ႇၸႂ်ႈလႆႈဝႃႈ ႁဝ်းပီႈလွင်ႈၼွင်ႉမႃးၵျေႃႇ ႁႃလွင်ႈငိုၼ်းၼႃႈလွင်ႈၶမ်း မိူင်းပိူၼ်ႈၶဝ်ၵႆ ႁဝ်းၵေႃႈၶတ်းၸႂ်ဢဝ်ၼႆၼေႃႈ။ တူဝ်ယႃႇလုၵ်ႈတီႈဢၼ်ႁဝ်းႁဵတ်းၵၢၼ်ႁဵတ်းငၢၼ်း မီးပႃးလၢႆဢၼ်ၼႃႇ လၢႆလၢႆ တိုၼ်းယိင်းလူဝ်ႇၸၢႆးၸႃႉတၢင်း ၸဵင်ႇၼႆ မႃးသမ်ႉၵိၼ်ၸၢင်ႈႁဵတ်းၵၢၼ်ၼေႃႈ။ ၶွင်ၵွပ်ႈၽၢၼ်ၶဝ်ႈငိုၼ်းၼႂ်းတွင်ႉ မိူဝ်ႈၽွင်းၼႆႉ ဢၼ်ဝၢၼ်ႈမိူင်းၶဝ်ၵေႃႈ မၼ်းသုၵ်ႉမၼ်းယုင်ႈမၼ်းယၢဝ်းလၢႆမဵဝ်း ဢဝ်ၼႆႉလၢႆမဵဝ်း။ လူဝ်ႇၼေႃႈ တေႃႈလႆႈဝႃႈ ႁဝ်းသမ်ႉမႃးလႆႈပဵၼ်လုၵ်ႈလဵင်ႉလုၵ်ႈငႃႈ လေႃးၸႂ်ၶျေႃးၸႂ်ၵျၢမ်း မိူဝ်ႈယၢမ်းမိူဝ်ႈလိူၼ်ၵဝ်ႇမႃးၵေႃႈ ႁဝ်းလႆႈမႃးသွမ်ႈၼႃႈ ဢမ်ႇပွင်ႇ ၸူး ပေႃးသမ်ႉမိူၼ်ထႅင်ႈၵူၼ်းယွင်ႇသဝ်း တီႈၼႂ်းႁႆႈၼႂ်းၵၢၼ်ၼႃႇ ၼႃႇဢေႃႈၼေႃႈ။ တူၵ်းၼႃႇ တူၵ်းတႃႇပူၼ်ႉ ပီႈၼွင်ႉၼွင်ႉဝူဝ်းၵွင်ႉဢၢႆႈၶဝ်ၵေႃႈ မႆႈတႄႉၼႃႇ ပီႈၼွင်ႉ တႃႇလၢႆးလွႆၶဝ်တႄႉ ႁဵတ်းၵႂႃႇယဝ်ႉၶႃႈ ပုၵ်ႈၼိုင်ႈၼႆၼေႃႈ။